မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉ 1 ၸဝ်ႈၼႃႈတီႈၶဝ် လူင်းပိုၼ်ႉတီႈ ၵူတ်ႇထတ်း တီႈၵူဝ်ႇတွင်ႇဢၼ်ၼိုင်ႈ ႁူပ်ႉထူပ်းႁၼ် သႆႈမူထိူၼ်ႇ တင်းၼမ်တင်းလၢႆၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉ ၸဝ်ႈၼႃႈတီႈၶဝ် လူင်းပိုၼ်ႉတီႈ ၵူတ်ႇထတ်း ႁူပ်ႉထူပ်းၺႃး ၵုၼ်ႇၵႃႉတၢင်းၶၢႆ ဢၼ်တူႉဢၼ်ပွမ်မၼ်းၸိူဝ်းၼႆႉ တင်းၼမ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2025 ၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ လႆႈႁူမ်ႈၵၼ်သေၵေႃႈ လႆႈလူင်းပိုၼ်ႉတီႈ ၵူတ်ႇထတ်း တီႈၵူဝ်ႇတွင်ႇဢၼ်ၼိုင်ႈ ပဵၼ်မၢႆ 340 မူႇတီႈ 2 ဢိူင်ႇဢွမ်ႉၼွႆႉ ၸႄႈဝဵင်းၵထုမ်ႇပႅၼ်ႇ ၸႄႈတွၼ်ႈသမုတ်ႉသႃၶွၼ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ ပိုၼ်ႉတီႈတီႈၼၼ်ႈၼၼ်ႉၼႆၶႃႈ ၵဵပ်းဝႆႉသႆႈမူၼႆႉ တင်းၼမ်တင်းလၢႆ လႆႈႁူႉဝႃႈ သႆႈမူၸိူဝ်းၼႆႉၵေႃႈ လုၵ်ႉတီႈတၢင်းမိူင်းၶႄႇသေ ၶဝ်ႈမႃး ဝႃႈၼင်ႇၼႆၶႃႈ။ ၵမ်းၼႆႉ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ် လႆႈလူင်းပိုၼ်ႉတီႈၵႂႃႇၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်တႄႉၼႆၶႃႈၼေႃႈ။ ပိုၼ်ႉတီႈတီႈၼၼ်ႈၼႆႉၶႃႈၵေႃႈ မီးၾုၼ်ႇ မီးမႆမႆႉ ဝႃႈသင်ဝႃႈ ၸိူဝ်းၼႆႉ သမ်ႉပေႃးဝူၺ်ႇႁၢင်ႈလူင်ဝႆႉၼႆဢေႃႈ။ လိူဝ်သေၼၼ်ႉၵေႃႈ ယင်းႁူပ်ႉထူပ်းႁၼ်ပႃး ထၢင် ယဝ်ႉၵေႃႈ ထူင်ၸၢၼ်ႈ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ တင်းၼမ်တင်းလၢႆ ႁဵတ်းၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၼႆၵေႃႈ ႁူပ်ႉထူပ်းႁၼ်ပႃး သႆႈၼေႃႈ သႆႈသတ်း သႆႈမူၸိူဝ်းၼႆႉ တမ်းဝၢင်းဝႆႉယူႇ ႁဵတ်းၼႆၵေႃႈ သမ်ႉပေႃးၼမ်လူင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ မၼ်းတေမိူၼ်ၸိူင်ႉဝႃႈ ၶဝ်ႁဵတ်းႁေၵေႃႈ သူင်ႇၵႂႃႇၶၢႆ ၸိူင်ႉၼႆၼၼ်ႉၶႃႈၼႃႇ။ မၢင်ဢၼ်ၼႆႉၵေႃႈ သမ်ႉပေႃးၼဝ်ႈယဝ်ႉၼႆ သဵဝ်ႈဢၢႆမၼ်းၵေႃႈ သမ်ႉပေႃးမဵၼ်လူင်ၵႂႃႇသဵင်ႈ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈထတ်းတူၺ်း ဢၼ်ပဵၼ်ၼႂ်းထၢင်ၼမ်ႉ ဝႃႈသင်ဝႃႈ ၸိူင်ႉၼႆၶႃႈၼေႃႈ ႁူပ်ႉထူပ်းႁၼ်သႆႈၼေႃႈ ၵေႃႈၶႃႈလၢမ်းဝႃႈ ပဵၼ်သႆႈမူ ဢၼ်တီႈမၵ်းၵိူဝ်ဝႆႉ ႁဵတ်းၼႆၼေႃႈ။ မၢင်ဢၼ်ၵေႃႈ သႂ်ႇဝႆႉတီႈၼႂ်းထူင်ၸၢၼ်ႈႁေ သႂ်ႇထၢင်ႁေ သႂ်ႇပုင်းႁေ ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ တင်းသဵင်ႈတင်းမူတ်းၼႆႉၵေႃႈ တေမီးယူႇ 514 ထၢင်ၼႆၶႃႈဢေႃႈ။ ၼိုင်ႈထၢင်လႂ်ၼႆႉၵေႃႈ ၼမ်ႉၼၵ်းတေမီးယူႇမွၵ်ႈ 80 ၵီႇလူဝ်ႇၶႃႈ။ ႁူမ်ႈတင်းသဵင်ႈၵေႃႈ 40,000 ၵီႇလူဝ်ႇၵရၢမ်း။ ပေႃးဝႃႈမႃးသွၼ်ႇပဵၼ်ငိုၼ်းၼႆၵေႃႈ တေတူၵ်းယူႇ 10 လၢၼ်ႉဝၢတ်ႇဢႃႈ ပီႈၼွင်ႉႁဝ်း။ မိူဝ်ႈၽွင်းတီႈၸဝ်ႈၼႃႈတီႈၶဝ် လူင်းပိုၼ်ႉတီႈၵူတ်ႇထတ်းယူႇၼၼ်ႉ ဢမ်ႇလႆႈႁူပ်ႉထူပ်းႁၼ်ၵူၼ်းၶႃႈၼႃႇ။ ၽႂ်လႂ်ပဵၼ်ၵူၼ်းလုမ်းလႃးၵေႃႈဢမ်ႇႁူႉ ၽႂ်လႂ်ပဵၼ်ၸဝ်ႈမၼ်းၵေႃႈဢမ်ႇႁူႉ ႁဵတ်းၼႆၼေႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵပ်းသၢၼ်ၵႂႃႇတီႈၸဝ်ႈၶွင်ၵူဝ်ႇတွင်ႇၼၼ်ႉၼေႃႈ ၵေႃႈလႆႈႁူႉဝႃႈ ၵုၼ်ႇၵႃႉတၢင်းၶၢႆ တင်းသဵင်ႈတင်းမူတ်းၼၼ်ႉၼႆ ပဵၼ်ၶွင်ၵူၼ်းၶႄႇၼႆၼေႃႈ ၸိုဝ်ႈႁွင်ႉဝႃႈ ၼၢႆးၶျိူၼ်ၼႆၼေႃႈ။ ၼၢႆးၶျိူၼ်ၼႆႉ မႃးယွၼ်းၶၢတ်ႈၵူဝ်ႇတွင်ႇဢၼ်ၼႆႉၼၼ်ႉၼႃႇၼေႃႈ။ မိူဝ်ႈတႄႇမႃးတိတ်းတေႃႇၵပ်းသိုပ်ႇတႄႉၵေႃႈဝႃႈ တေယွၼ်းမႃးၶၢတ်ႈၵူဝ်ႇတွင်ႇတီႈၼႆႈႁေ ၵေႃႈတေဢဝ်ၵုၼ်ႇၵႃႉတၢင်းၶၢႆ ဝႃႈသင်ဝႃႈၸိူဝ်းၼႆႉ မႃးဝႆႉႁေ ပိူဝ်ႈတႃႇတေသူင်ႇၵႂႃႇသင်သင် ႁဵတ်းၼႆ ႁဵတ်းၼႆၶႃႈဢေႃႈ။ လႆႈႁူႉလၢႆးႁူဝ်ယွႆႈယႅမ်ႉမၼ်းဝႃႈ ပိုၼ်ႉတီႈတီႈၼႆႈၼႆႉၶႃႈၼေႃႈ ၵေႃႈမီးလွင်ႈလၵ်ႉလွမ်ဢဝ်ၵုၼ်ႇၵႃႉတၢင်းၶၢႆ မိူၼ်ၼင်ႇသႆႈမူမၵ်းၵိူဝ်ၼႆႉ လုၵ်ႉတီႈတၢင်းမိူင်းၶႄႇသေၵေႃႈ ၶဝ်ႈမႃးလူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ၶဝ်တေၶၢႆတၢင်းဢွၼ်ႊလၢႆႊ ႁူမ်ႈပႃးထိုင်ၶၢႆၵႂႃႇတီႈ ႁူင်းၵၢၼ်ႁူင်းငၢၼ်းဢၼ်ႁဵတ်းသႆႈၵွၵ်ႇၶႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၸိူင်ႉၼႆ မၼ်းဢမ်ႇၶဝ်ႈမိူင်းၸွမ်းၼင်ႇထုၵ်ႇတွင်ႉ ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းလႄႈ မၼ်းၼႆႉၵေႃႈ ၸၢင်ႈပဵၼ်ၽေးတေႃႇၵူၼ်းတီႈဢၼ်ၵိၼ်ၵႂႃႇၼၼ်ႉလႆႈ ၵွပ်ႈပိူဝ်ႈဝႃႈ ဢမ်ႇလႆႈၵူတ်ႇထတ်းၼၼ်ႉၼႃႇၼေႃႈ ဝႃႈမၼ်းလွတ်ႈၽေးႁႃႉ ဢမ်ႇလွတ်ႈၽေးႁႃႉ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵဵပ်းသၢၵ်ႈသေႇလၵ်းထၢၼ်မၼ်းသေၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မၼ်းၼႆႉ ၸၢင်ႈဢွၼ်ႊလၢႆႊဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လီၵူဝ်လီၾၢင်ႉတႄႉတႄႉၶႃႈၼေႃႈ။ ၵုၼ်ႇၵႃႉတၢင်းၶၢႆ လွင်ႈသင်သင်သေဢမ်ႇဝႃႈၼႆၶႃႈၼေႃႈ မိူဝ်ႈလဵဝ်ၵေႃႈ လႆႈတိူဝ်းၾၢင်ႉတႄႉတႄႉယဝ်ႉ ၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်လၢႆပႃႈလၢႆၾၢႆႇ လူင်းပိုၼ်ႉတီႈၵူတ်ႇထတ်း ႁူပ်ႉထူပ်းႁၼ်ၵုၼ်ႇၵႃႉတၢင်းၶၢႆ ဢၼ်တူႉဢၼ်ပွမ်မၼ်းၸိူဝ်းၼႆႉတင်းၼမ်ၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵူတ်ႇထတ်း 10 တီႈ ၼႂ်းၸႄႈတွၼ်ႈသူင်ၶလႃ သတူၼ်း ၽူးၵဵတ်ႉ လႄႈ ပရႃႇၸွပ်ႇၶီႇရီႇၶၼ်ၼေႃႈ ပိူဝ်ႈတႃႇတေၵႂၢတ်ႇလၢင်ႉၵုၼ်ႇၵႃႉတၢင်းၶၢႆ ဢၼ်တူႉဢၼ်ပွမ်မၼ်းလႄႈ ၵုၼ်ႇၵႃႉတၢင်းၶၢႆ ဢၼ်ဢမ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼႆႁေၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ်ၵုၼ်ႇၵႃႉတၢင်းၶၢႆ ဢၼ်တူႉဢၼ်ပွမ်မၼ်းၼႆႉ တင်းၼမ် မိူၼ်ၸိူင်ႉၼင်ႇထူင်ၶႃႈၼေႃႈ ၵပဝ်ႇၼႆၼၼ်ႉၶႃႈၼႃႇ မၼ်းပဵၼ်ဢၼ်တူႉမၼ်း ၵူၺ်းၵႃႈဝႃႈ ၶဝ်သႂ်ႇမိၵ်ႈမၢႆၵပဝ်ႇ ဢၼ်ၸိုဝ်ႈသဵင်ယႂ်ႇၸိုဝ်ႈသဵင်လိုဝ်း ၸိူဝ်းၼႆႉၶႃႈဢေႃႈ။ မီးယူႇ 1261ၶႃႈ။ ပေႃးယဝ်ႉၵေႃႈ ၶိူင်ႈႁဵတ်းႁၢင်ႈ သၢႆၶေႃးမုင်းၶူၺ်း ၼႃႇလီႇဝႃႈ သင်ဝႃႈၸိူဝ်းၼႆႉ ပႃးၸဵမ်ၾူၼ်း လႄႈ လႅၼ်းယႃႈ ဢၼ်တုဢၼ်ပွမ်မၼ်းလႄႈ ၸိူဝ်းၼႆႉၶႃႈ။ မၼ်းမိူၼ်ၼင်ႇဝႃႈ ၶဝ်ႁဵတ်းဢသၢင်ႇမိူၼ်ဢၼ်တႄႉမၼ်း ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈဢၼ်တႄႉမၼ်း ႁဵတ်းၼႆ ၶဝ်ပွမ်ႁဵတ်းဢဝ် ႁဵတ်းၼႆၼေႃႈ။ ပေႃးဝႃႈမႃးၼပ်ႉသွၼ်ႇ ၵႃႈၶၼ်ငိုၼ်းတင်းမူတ်းၵေႃႈ တေတူၵ်းယူႇမွၵ်ႈ 26 လၢၼ်ႉ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁႄႈလႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ တီႉၺွပ်းလႆႈပႃးၵူၼ်းပႅတ်ႇၵေႃႉၶႃႈ။ ၵေႃႈလႆႈဢဝ်တူဝ်ၶဝ် တင်းသဵင်ႈတင်းမူတ်းၼႆႉၶႃႈၼႃႇ သူင်ႇၵႂႃႇတီႈႁူင်းပလိၵ်ႈသေ ၵေႃႈတေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ တေတႆႇငိူၼ်ႈမၼ်းႁေ တေတႆႇငိူၼ်ႈတင်းၵူၼ်းတီႈဢၼ်ၵဵဝ်ႇၶွင်ႈတင်းမူတ်းၼႆႉ မႃးပၼ်တူတ်ႈတၢမ်ႇၵႂႃႇဝႃႈၼႆၶႃႈဢေႃႈ။ လွင်ႈဢၼ်ၶဝ်ၺႃးဢဝ်တၢင်းၽိတ်းၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈၶဝ်ၼႆႉၶၢႆ ၶူဝ်းၶွင်တီႈဢၼ်တူႉဢၼ်ပွမ်မၼ်းၼႃႇၼေႃႈ မိူၼ်ၸိူင်ႉဝႃႈ ၵေႃႇပီႇဢဝ်ၶူဝ်းပိူၼ်ႈ ဢဝ်သႂ်ႇမိၵ်ႈမၢႆ ဢၼ်ၸိုဝ်ႈသဵင်ယႂ်ႇသေ သမ်ႉၸႂ်ႈဢၼ်တႄႉမၼ်းႁဵတ်းၼႆၼေႃႈ ဢဝ်ၶူဝ်းၶွင်ၶဝ်ႈမိူင်း ဢမ်ႇမႅၼ်ႈၸွမ်းပိူင်ၸွမ်းမၢႆမီႈႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၶႃႈၼေႃႈ ဢၼ်တူႉဢၼ်ပွမ်လႄႈ ၸိူင်ႉၼႆၵေႃႈ မီးတင်းၼမ်ၼႆၶႃႈ။ လိူဝ်သေၼၼ်ႉၼႆၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၶႂ်ႈပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းတင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ ဝႃႈႁႂ်ႈလႆႈတိူဝ်းသတိၼမ်ၼမ် ၵဵဝ်ႇၵပ်းလူၺ်ႈလွင်ႈၵၢၼ်သိုဝ်ႉၸႂ်ႉၸၢႆႇၶူဝ်းၶွင် ႁဵတ်းၸိူင်ႉၼႆၼေႃႈ။ မိူၼ်ၼင်ႇၶွင်ၸႂ်ႉတိုဝ်းၼႆႉ ႁဝ်းၶႃႈတေႁၼ်လႆႈဝႃႈ မၼ်း ၵႃႈၶၼ်မၼ်းထုၵ်ႇလႄႈ ၸိူင်ႉၼႆၶႃႈၼေႃႈ။ မိူၼ်ၼင်ႇၵူၼ်းတီႈသိုဝ်ႉဢွၼ်ႊလၢႆႊ ႁဝ်းၵေႃႈဢမ်ႇႁူႉဝႃႈ ၵူၼ်းတီႈဢၼ်ပိူၼ်ႈၶၢႆၼၼ်ႉ ၶဝ်ယူႇဝႆႉတီႈလႂ်၊ ၶူဝ်းၵုၼ်ႇၼၼ်ႉ မီးတႄႉႁႃႉ ဢမ်ႇမီးတႄႉ၊ မၢင်ၵေႃႉၼႆႉ သင်ႇမဵဝ်းၼိုင်ႈ လႆႈမဵဝ်းၼိုင်ႈ ႁဵတ်းၸိူင်ႉၼႆၵေႃႈ မီးၼၼ်ႉၶႃႈၼႃႇၼေႃႈ။ ၸွင်ႇမႅၼ်ႈၼႃႇ ပီႈၼွင်ႉႁဝ်းၶႃႈ ယၢမ်ႈၺႃးသင် မီးတူဝ်ထူပ်းၸိူင်ႉႁိုဝ်ၽွင်ႈၼႆ ၶႆႈၼႄၵၼ်လႆႈၶႃႈဢေႃႈ။ ပေႃးဝႃႈပဵၼ်ၶွင်ၸႂ်ႉတၢင်းၼွၵ်ႈၼႆတႄႉၵေႃႈ ယင်းၶႅၼ်းဢိတ်းၼိုင်ႈၼေႃႈ မၼ်းတိုၵ်ႉၶိုၵ်ႉဝႆႉယူႇလီၼႆ။ ၵူၺ်းၵႃႈဝႃႈ ပေႃးဝႃႈပဵၼ်ၶွင်ၵိၼ်ၼႆၼႆႉ ႁႂ်ႈလႆႈတိူဝ်းသတိၼမ်ၼမ်သေၵမ်း။ ပေႃးဝႃႈပဵၼ်ၶွင်ၵိၼ်တီႈဢမ်ႇလႆႈၽၢၼ်ႇပၢႆးယူႇလီ ဢမ်ႇလႆႈၽၢၼ်ႇဢွႆႇယေႃး ၶဝ်ၵူတ်ႇထတ်းၼႆၸိုင် မၼ်းၵေႃႈတေၸၢင်ႈတိူဝ်ႉၶိူၵ်ႈတေႃႇၶိူင်ႈဢၢင်ႇၵႃႇ တေႃႇၶိင်းႁဝ်းၶႃႈလႆႈ ဢမ်ႇတၢၼ်ႇပဵၼ်ၵေႃႈပဵၼ် ဝႃႈသင်ဝႃႈႁဵတ်းၸိူင်ႉၼႆၼၼ်ႉၼႃႇၼေႃႈ ၵေႃႈႁႂ်ႈလႆႈၾၢင်ႉသတိၵၼ်ၼမ်ၼမ်သေၵမ်း ဝႃႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈ တင်းၼမ်တင်းလၢႆၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။